မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸီႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 11 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ တေတူၵ်းၸႂ်ဢလူဝ်ႇလူဝ်ႇဝႆႉ မိူင်းၵႃႇမိူင်းၵူၼ်းၼႆႉ မီးၸွတ်ႇမီးၸေးတႄႉယဝ်ႉလႃႇၼႆၼႆၶႃႈၼႃႇ။ ဢၼ်ၼႆႉၵေႃႈ လၵ်ႉၶၢမ်ႈတီႈတၢင်းၾင်ႇမိူင်းထႆး လၵ်ႉယဝ်ႉၼႆၵေႃႈ လႅၼ်ႈၶၢမ်ႈၶဝ်ႈမႃးၾင်ႇတၢင်းမိူင်းတႆးၼႆဝႃႈၼႆၼႃႇ။ မၼ်းၸၢႆးၵေႃႈ သမ်ႉဢမ်ႇၸႂ်ႈၵူၼ်းမိူင်းတႆး ပဵၼ်ၵူၼ်းမိူင်းထႆးၼႆၶႃႈၼႆ။ လၢႆးႁူဝ်ယွႆႈယႅမ်ႉမၼ်းၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၼႆၶႃႈဢေႃႈ။ ၶႃႈၼႆႉၵေႃႈ မီးၽူႈၸၢႆးၵေႃႉၼိုင်ႈၶႃႈ ႁဵတ်းၵႅင်ႈၵႂႃႇထၢမ်သိုဝ်ႉၶမ်း တီႈၵၢင်ဝဵင်းမႄႈသၢႆ ဢၼ်ပဵၼ်ဝဵင်းဢၼ်တိတ်းၸပ်းလႅၼ်လိၼ် မိူင်းတႆးပွတ်းဢွၵ်ႇၶူင်းၼၼ်ႉၼႆၶႃႈ။ မၼ်းၸၢႆးၵႂႃႇယွၼ်းတူၺ်းသၢႆၶေႃးသဵၼ်ႈ 3 ဝၢတ်ႇၶႃႈ။ ၽိူဝ်ႇဝႃႈ ၵူၼ်းၶၢႆၶမ်းၶဝ်ဢဝ်မႃးၼႄမၼ်းယဝ်ႉ မၼ်းၸၢႆးၵေႃႈဝႃႈ ၵႃႈၼႃႇပႅင်းၼႃႇၼႆသေယဝ်ႉလႄႈ တေၶိုၼ်းပွၵ်ႈမိူဝ်းထၢမ်တူၺ်းမေးၵွၼ်ႇၼႃႇၼႆၼေႃႈ။ ၽိူဝ်ႇဝႃႈမၼ်းမိူဝ်းထၢမ်တူၺ်းမေးမၼ်းၼႆ ၶိုၼ်းပွၵ်ႈမႃး ယဝ်ႉၵေႃႈမႃးလၢတ်ႈတီႈၵူၼ်းၶၢႆၶမ်းဝႃႈ မေးၶႂ်ႈလႆႈသဵၼ်ႈ 5 ဝၢတ်ႇဝႃႈႁဵတ်းၼႆ။ ၵူၼ်းၶၢႆၶမ်းၵေႃႈ ဢဝ်သၢႆၶေႃးသဵၼ်ႈ 5 ဝၢတ်ႇၼၼ်ႉ မႃးပၼ်မၼ်းၸၢႆး။ မၼ်းၸၢႆးၵေႃႈဝႃႈ ဢူဝ်ႇၶေႇ ႁဝ်းတေဢဝ်သဵၼ်ႈၼႆႉဝႃႈၼႆ တူၵ်းလူင်းသိုဝ်ႉၶၢႆၵၼ်ယဝ်ႉၼေႃႈ။ မိူဝ်ႈၽွင်းတီႈဢၼ်ၵူၼ်းၶၢႆၶမ်းၶဝ်ဢဝ်ၶမ်းမႃးယိုၼ်ႈပၼ်မၼ်းတူၺ်းၼၼ်ႉ မၼ်းၵေႃႈၸၵ်းဢဝ်ၶမ်းၼၼ်ႉႁေၵေႃႈ လႅၼ်ႈၶီႇလူတ်ႉၶိူင်ႈႁေပၢႆႈၵႂႃႇၼႆၶႃႈ။ ပၢႆႈၵႂႃႇယဝ်ႉၵေႃႈ ၵႂႃႇၶၢမ်ႈၼမ်ႉ ၶၢမ်ႈၼမ်ႉမႄႈသၢႆႁေၵေႃႈ ၶၢမ်ႈၶဝ်ႈမႃးတီႈတၢင်းၾင်ႇတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ဝႃႈၼင်ႇၼႆၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2022 ၶၢဝ်းယၢမ်း ႁူဝ်ၶမ်ႈ 4 မူင်းပၢႆၸိူဝ်းၼႆႉၼႆၶႃႈ။ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈမႄႈသၢႆ လႆႈႁပ်ႉၸႅင်ႈဝႃႈ မီးၵူၼ်းၶဝ်ႈၵႂႃႇၸၵ်းၶုတ်းဢဝ်ၶမ်းၶႃႈၼေႃႈ တီႈႁၢၼ်ႉၶမ်းဢၼ်မီးၸိုဝ်ႈဝႃႈ ႁၢၼ်ႉၶမ်းသေရီၽၼ်း ဢၼ်မီးဝႆႉယူႇတီႈႁိမ်းသဵၼ်ႈတၢင်းၽႁုၼ်ယေႃးထိၼ်း ၶႃဢွၵ်ႇမႄႈသၢႆၼႆၶႃႈ။ ႁၢင်ႇၵႆၵၼ်တင်းႁူင်းပလိၵ်ႈၼႆႉ မွၵ်ႈ 200 မဵတ်ႉၵႃႈၼၼ်ႉၵူၺ်း တေလႆႈဝႃႈ ၸမ်ၸမ်မွၼ်ႇၵူၺ်းၶႃႈၼႆၼႃႇ ပီႈၼွင်ႉႁဝ်း။ ဝၢႆးလင်သေလႆႈႁပ်ႉၸႅင်ႈယဝ်ႉၼႆ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ၵႂႃႇၵူတ်ႇထတ်းတူၺ်းၼႆၶႃႈၼေႃႈ။ ၵူၼ်းတီႈသႅင်ႇႁၢၼ်ႉၶမ်းၼၼ်ႉတႄႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၵႂႃႇသဵင်ႈမူတ်းၼႆၶႃႈ။ ၼၢင်းၶျူဝ်းသီႇတႃးၶႃႈ ပဵၼ်ၽူႈၸတ်းၵၢၼ်တီႈသႅင်ႇႁၢၼ်ႉၶမ်းတီႈၼၼ်ႈၶႃႈၼေႃႈ။ ၵေႃႈလႆႈ မၼ်းၼၢင်းၼႆႉ ပဵၼ်တူဝ်ထူပ်းၵမ်းလဵဝ်ၼႆၶႃႈၼေႃႈ။ ပဵၼ်တူဝ်ထူပ်းမၼ်းၼၢင်းၵမ်းလဵဝ်ၼႆ မၼ်းၼၢင်းႁၼ်တႂ်ႈၼႃႈတႂ်ႈတႃၵမ်းလဵဝ်ၵေႃႈ လၢတ်ႈၼႄဝႃႈ မိူဝ်ႈၶၢဝ်းယၢမ်းမွၵ်ႈ 3 မူင်းၼၼ်ႉၼႆ မီးၽူႈၸၢႆးၵေႃႉၼိုင်ႈၶႃႈၼေႃႈ သႂ်ႇဝႆႉသိူဝ်ႈယိုတ်ႈၼေႃႈ ၵူၼ်ၸိၼ်းႁေၵေႃႈ ၶဝ်ႈမႃးတီႈၼႂ်းႁၢၼ်ႉၼႆၶႃႈဢေႃႈၼႃႇ။ ၶဝ်ႈမႃးတီႈၼႂ်းႁၢၼ်ႉႁေၵေႃႈ လၢတ်ႈဝႃႈ ၶႂ်ႈတူၺ်းသၢႆၶေႃးၶမ်းသဵၼ်ႈ 3 ဝၢတ်ႇၵူၺ်းယဝ်ႉဝႃႈ ႁဵတ်းၸိူင်ႉၼႆ။ ၵမ်းၼႆႉ ၵူၼ်းၶၢႆၶမ်းၼၼ်ႉၵေႃႈ ဢဝ်သၢႆၶေႃးၶမ်းသဵၼ်ႈ 3 ဝၢတ်ႇၼၼ်ႉမႃးၼႄမၼ်း။ မၼ်းၸၢႆးၵေႃႈထၢမ်ဝႃႈ သဵၼ်ႈၵႃႈႁိုဝ် သင်သဵၼ်ႈၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၵူၼ်းၶၢႆၶမ်းၶဝ်ၵေႃႈ လၢတ်ႈၵႂႃႇၶၼ်မၼ်းၵႂႃႇသေ ၵမ်းၼႆႉ မၼ်းၸၢႆးၵေႃႈလၢတ်ႈဝႃႈ ဢလူဝ်း ဝႆႉၵႃႈၼႃႇၼေႃႈ ဢမ်ႇပႆႇႁတ်းသိုဝ်ႉဝႃႈ တေယွၼ်းပွၵ်ႈမိူဝ်းထၢမ်တူၺ်းမေးႁဝ်းၵွၼ်ႇၼႃႇ ႁဵတ်းၼႆ။ မၼ်းၸၢႆးၵေႃႈ ဢွၵ်ႇႁၢၼ်ႉမိူဝ်းၵႂႃႇ။ ထႅင်ႈဢမ်ႇႁိုင်သင် မၼ်းၸၢႆးၵေႃႈ ၶဝ်ႈမႃးတီႈႁၢၼ်ႉၼၼ်ႉထႅင်ႈၵမ်းၼိုင်ႈ ႁေၵေႃႈလၢတ်ႈဝႃႈ မေးၶႂ်ႈလႆႈသၢႆၶေႃးသဵၼ်ႈ 5 ဝၢတ်ႇဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၵူၼ်းၶၢႆၶမ်းၶဝ်ၼႆႉၵေႃႈ ဢဝ်သၢႆၶေႃးသဵၼ်ႈ 5 ဝၢတ်ႇၼႆႉ မႃးယိုၼ်ႈပၼ်မၼ်းၸၢႆးတူၺ်းၶႃႈ။ မိူဝ်ႈၽွင်းၼၼ်ႉၼႆ မၼ်းၸၢႆးၼႆႉၵေႃႈ ၽိူဝ်ႇဝႃႈလႆႈယိပ်းၶမ်းသဵၼ်ႈ 5 ဝၢတ်ႇယဝ်ႉၵေႃႈ ၸၵ်းဢဝ်ႁေ လႅၼ်ႈဢွၵ်ႇႁၢၼ်ႉၵႂႃႇၼၼ်ႉၵမ်းလဵဝ်ၼႆၶႃႈ။ ပဵၼ်သမ်ႉဝႃႈ ၵူၼ်းၶၢႆၶမ်းၶႃႈၼေႃႈ ၶတ်းၸႂ်လႅၼ်ႈၸွမ်းယူႇဝႃႈၼႆသေတႃႉၵေႃႈ ဢမ်ႇၶိုတ်းၶႃႈၼေႃႈ။ မၼ်းၸၢႆးၼႆႉ ၶီႇလူတ်ႉၶိူင်ႈႁေၵေႃႈ ၶပ်းလူင်းၵႂႃႇ ဝႆးတႄႉတႄႉ ဝႆးတႄႉဝႆးဝႃႈ ႁဵတ်းၼႆၶႃႈဢေႃႈ။ ၽူႈၸတ်းၵၢၼ်တီႈႁၢၼ်ႉၶၢႆၶမ်းၶႃႈၼေႃႈ လၢတ်ႈထႅင်ႈဝႃႈ ပေႃးဝႃႈပဵၼ်ႁၢၼ်ႉၶၢႆၶမ်း ၵူၼ်းၶၢႆၶမ်းၵူႈၵေႃႉတႄႉၵေႃႈ တိုၼ်းၾၢင်ႉသတိယူႇယဝ်ႉၼၼ်ႉၼႃႇၼေႃႈ။ ၾၢင်ႉသတိယူႇယဝ်ႉ ပေႃးဝႃႈမီးၵူၼ်းမႃးသိုဝ်ႉၶမ်း မႃးတူၺ်းၶမ်းၼႆၼႆႉ လႆႈၾၢင်ႉသတိၵၼ်ၼေႃႈ ၵူဝ်မီးၵူၼ်းလၵ်ႉၵူၼ်းၸၵ်းၶူတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ။ ၾၢႆႇၼိုင်ႈၵေႃႈ ၽွင်းယၢမ်းလဵဝ်ၼႆႉၼႆႉ မၼ်းပဵၼ်ၶၢဝ်းတီႈဢၼ်ပိူၼ်ႈၶႅင်ႇ ၾုတ်ႉပွၼ်း လူၵ်ႈလုမ်ႈၾႃႉၶႃႈၼေႃႈ မီးၵူၼ်းတူၺ်းတင်းၼမ်တင်းလၢႆၵူၺ်းယဝ်ႉ သဵင်ႈၵႃႈၼႆႉ မၢင်ၸိူဝ်းၵေႃႈ ဢဝ်မႃးႁဵတ်းပဵၼ်ၵၢၼ်တေႃႇလွင်း မိူၼ်ၼင်ႇဝႃႈ ပေႃးၸုမ်းၼၼ်ႉပေႉႁဝ်း သူယေႃႇႁဝ်းၼႃႇ၊ ပေႃးၸုမ်းၼႆႉပေႉႁဝ်း ယေႃႇသူၼႃႇ ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၼႂ်းပွၵ်ႈၵမ်းၼႆႉၼႆႉ ပဵၼ်သမ်ႉဝႃႈ သတိယူႇဝႃႈၼႆသေတႃႉၵေႃႈ ပဵၼ်ၵႂႃႇလႄႈၸိူင်ႉၼႆၼႆၶႃႈၼေႃႈ။ ၶဝ်ၵေႃႈပဵၼ်ၸႂ်ဢမ်ႇလီတႄႉတႄႉၼႆၶႃႈၼႃႇ၊ ပဵၼ်ၸႂ်ဢမ်ႇလီတႄႉတႄႉ ဝႃႈႁဵတ်းၼႆၶႃႈဢေႃႈ။ ၵူၼ်းႁၢႆႉၵေႃႉၼႆႉတႄႉၵေႃႈ လႆႈၶမ်းၵႂႃႇ 5 ဝၢတ်ႇၶႃႈ ၼိုင်ႈသဵၼ်ႈၼႆၶႃႈဢေႃႈ ၼိုင်ႈသဵၼ်ႈႁဵဝ်လႄႈၼႆ။ ဢၼ်ၼႆႉတႄႉၵေႃႈ ၶဝ်ၵေႃႈဝႃႈ ႁဵတ်းသင်လႄႈ ဢဝ်ၶမ်းမႃးၼႄမႃးပၼ်ၶဝ်လႃႇၼႆ ယွၼ်ႉပိူဝ်ႈဝႃႈ တင်းသွင်ၾၢႆႇၶဝ် ဢုပ်ႇဢူဝ်းတူၵ်းလူင်းၵၼ်ယဝ်ႉၼၼ်ႉၼႃႇၼေႃႈ ဝႃႈ ၽူႈၸၢႆးၵေႃႉၼႆႉ တေဢဝ်သၢႆၶေႃးသဵၼ်ႈၼႆႉ ဝႃႈသဵၼ်ႈ 5 ဝၢတ်ႇ ဢဝ်တူၵ်းလူင်းတေဢဝ်ယဝ်ႉ ၵူၺ်းၵႃႈဝႃႈ ဢမ်ႇၸၢႆႇငိုၼ်းႁဵဝ်ၵေႃႈ မၼ်းၵေႃႈၸၵ်းဢဝ်ၶမ်းႁေ လႅၼ်ႈပၢႆႈၵႂႃႇ ႁဵတ်းၼၼ်ၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၽႄႈဢဵၼ်ႁႅင်းၶႃႈၼေႃႈ ဢွၵ်ႇၸွမ်းၵူတ်ႇထတ်း လၢႆလၢႆတီႈလၢႆတၢင်းၶႃႈ။ ၾၢႆႇၼိုင်ႈၼႆႉၵေႃႈ ၵူတ်ႇထတ်းတူၺ်းတီႈၼႂ်းၵွင်ႈထၢႆႇ CCTV တီႈႁၢၼ်ႉၶၢႆၶမ်းႁေ ပေႃးယဝ်ႉၵေႃႈ ဢၼ်ႁိမ်းႁွမ်းၸိူဝ်းၼၼ်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ် လႆႈၵူတ်ႇထတ်းတူၺ်းႁေၵေႃႈ လႆႈႁူပ်ႉထူပ်းႁၼ်ဝႃႈ ဝၢႆးလင်သေ မၼ်းၸၢႆးၸၵ်းဢဝ်ၶမ်းၼၼ်ႉၵႂႃႇ ဢွၼ်လႅၼ်ႈဢွၵ်ႇၵႂႃႇယဝ်ႉၶႃႈၼႃႇ။ ၵူၼ်းၸၢႆးၵေႃႉၼႆႉၼႆႉ လႆႈပၢႆႈၶၢမ်ႈမႄႈၼမ်ႉသၢႆႁေလႄႈ ၶဝ်ႈမႃးတီႈတၢင်းပွတ်းတွၼ်ႈ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ယဝ်ႉတူဝ်ႈလီငၢမ်းယဝ်ႉၼႆဢေႃႈ။ ၼႃႇ လူတ်ႉၶိူင်ႈတီႈဢၼ်မၼ်းၸၢႆးၶီႇႁေၵႂႃႇတီႈႁၢၼ်ႉၶမ်းၼၼ်ႉၵေႃႈ ၵိုတ်းဝႆႉယူႇတီႈၾင်ႇၼမ်ႉမႄႈသၢႆၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ တၢင်းၾၢႆႇၸဝ်ႈၼႃႈတီႈတၢင်းထႆးၶဝ်ၼႆႉၵေႃႈ တေၵပ်းသိုပ်ႇတင်းၸဝ်ႈၼႃႈတီႈၾင်ႇတႃႈၶီႈလဵၵ်းႁေ ပၼ်တူတ်ႈတၢမ်ႇၵႂႃႇၼႆဢေႃႈ။ လႆႈႁူႉထႅင်ႈဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၶႃႈၼေႃႈ လႆႈၵူတ်ႇထတ်းတူၺ်း လႆႈႁူႉထႅင်ႈဝႃႈ မၼ်းၸၢႆးၼႆႉပဵၼ်ၵူၼ်းၶီႈယႃႈၼႆၶႃႈဢေႃႈ။ ၶဝ်ႈဢွၵ်ႇၶွၵ်ႈမႃးယဝ်ႉ သၢမ်ပွၵ်ႈသၢမ်ၵမ်းၶႃႈ။ မၼ်းၸၢႆးပဵၼ်ၵူၼ်းတီႈၸႄႈတွၼ်ႈၸၼ်ထပူႇရီႇၼႆဢေႃႈ။ ႁေလႄႈ မၼ်းၸၢႆးၼႆႉ ၵႆႉၶၢမ်ႈၵႂႃႇၶၢမ်ႈမႃး မိူင်းတႆးလႄႈမိူင်းထႆးယူႇတႃႇသေႇၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေၵပ်းသၢၼ်တင်းၸဝ်ႈၼႃႈတီႈၾင်ႇတႃႈၶီႈလဵၵ်းသေ ၼေႃႈ ယွၼ်းတၢင်းႁူမ်ႈမိုဝ်းတၢင်းၾၢႆႇၸဝ်ႈၼႃႈတီႈၾင်ႇတႃႈၶီႈလဵၵ်းႁေၵေႃႈ တေဢဝ်တူဝ်မၼ်းၸၢႆးၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈၼေႃႈ ၵေႃႈၼၼ်ႉၼေႃႈၼႆႉ ၵူၼ်းၸၵ်းၶုတ်းၼႆႉ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ငဝ်းလၢႆးၵၢၼ်ပၢႆးမၢၵ်ႈမီး ငဝ်းလၢႆးၵၢၼ်ႁႃၵိၼ်လဵင်ႉတွင်ႉၶႃႈၼေႃႈ ၵူႈသမ်ႇသႅၼ်းပိူင်ၼႆႉ မၼ်းၵေႃႈယၢပ်ႇၶႃႈၼႃႇ။ ၽူႈလၵ်ႉၵူၼ်းၸူၼ် တီႈမိူင်းႁဝ်းၵူၺ်းဢမ်ႇၵႃးၶႃႈၼေႃႈ တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ မၼ်းၵေႃႈမီးၼမ်မႃးၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႆႉ သႅင်ႇၶမ်းႁၢၼ်ႉၶမ်းၼႆႉ ၵူၼ်းၼႆႉၼမ်ၶႃႈၼႃႇၼေႃႈ။ မၢင်တီႈမၢင်တီႈၼႆႉ မီးၵူၼ်းပဵၼ်လၢႆၵေႃႉ မၢင်တီႈၼႆႉ မီးပလိၵ်ႈဢဝ်ႁူမ်ႇလူမ်ႈလူးၵွၼ်ႇၼႆၶႃႈၼႃႇ။ ၵေႃႈယင်းတိုၵ်ႉၺႃးယူႇၼၼ်ႉၶႃႈၼႃႇၼေႃႈ သႅင်ႇႁၢၼ်ႉၶမ်းတီႈမိူင်းထႆးၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇ ဝႃႈၼင်ႇၼႆၶႃႈဢေႃႈ။ ယွၼ်းသူးပၼ် ႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ ဢေႃႈ ၶေႃႈမုၼ်းဢၼ်ၼႆႉၼႆႉ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈ။ ထႆးရတ်ႉဢွၵ်ႇဝႆႉၼႆၶႃႈၼေႃႈ။ ၶႃႈ မႂ်ႇသုင်တင်းသဵင်ႈၶႃႈ။